ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်းမႃး လွင်ႈဝႃႈ ၽြႃးၸဝ်ႈယေႇသု ၶၢမ်ႇဢဝ်ၸႃႇတိၵူၼ်း ၸႂ်မႃးမိူင်းၵူၼ်း မႃးၶၢမ်ႇတၢႆပုၼ်ႈၵူၼ်း။ ဝၢႆးသေၸဝ်ႈယေႇသု ၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်း မၼ်းၸဝ်ႈသႅပ်ႇၶိုၼ်း လုၵ်ႉသေၵႃႈတၢင်းတၢႆ ၶိုၼ်းလိပ်းမႃး။ ဝၢႆးသေၸဝ်ႈယေႇသု လုၵ်ႉသေၵႃႈတၢင်းတၢႆ ၶိုၼ်းလိပ်းယဝ်ႉ 40 ဝၼ်း မၼ်းၸဝ်ႈသႅပ်ႇၶိုၼ်း မိူဝ်းၵႂႃႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈဢေႃႈ။ ၸဝ်ႈယေႇသု သင်ႇလၢတ်ႈဝႆႉဝႃႈ မၼ်းၸဝ်ႈသႅပ်ႇၶိုၼ်း တေၸႂ်လူင်းမႃး မိူင်းၵူၼ်းႁဝ်းၶႃႈထႅင်ႈ ပွၵ်ႈၼိုင်ႈလူးၵွၼ်ႇၶႃႈဢေႃႈ ဝႃႈၼႆၶႃႈ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 21 ၶေႃႈ 17 ၼၼ်ႉ မီးဝႆႉဝႃႈ ဝၢႆးသေၸဝ်ႈယေႇသု လုၵ်ႉသေၵႃႈတၢင်းတၢႆ ၶိုၼ်းလိပ်းယဝ်ႉ မၼ်းၸဝ်ႈဝႃႈ ယႃႇပေတိူဝ်ႉပေယိပ်းၵဝ်လူးၵွၼ်ႇ။ လွင်ႈမၼ်းၸမ်ႉ ၵဝ်ဢမ်ႇပႆႇလႆႈၶိုၼ်ႈ မိူင်းၵၢင်ႁၢဝ်ပေႃႈၸဝ်ႈ။ မႂ်းၵႂႃႇၵႃႈတီႈဢၼ်ၼွင်ႉၵဝ်မီးၸိူဝ်းၼၼ်ႉတႃႉ၊ လၢတ်ႈၼႄပၼ်ၶဝ် လွင်ႈဢၼ်ဝႃႈ ၵဝ်တၵ်းလႆႈၶိုၼ်ႈ ၵႃႈတီႈပေႃႈၵဝ် ဢၼ်ပဵၼ်ပေႃႈသူ ၵႃႈတီႈၽြႃးပဵၼ်ၸဝ်ႈ ဢၼ်ပဵၼ်ၽြႃးပဵၼ်ၸဝ်ႈသူၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းဢၼ်ၸဝ်ႈယေႇသု မၼ်းၸဝ်ႈသင်ႇလၢတ်ႈ ဝၢႆးသေမၼ်းၸဝ်ႈ လုၵ်ႉသေၵႃႈတၢင်းတၢႆ ၶိုၼ်းလိပ်းယဝ်ႉ ဢွၼ်တၢင်းသုတ်း မၼ်းၸဝ်ႈလၢတ်ႈဝႃႈ မၼ်းၸဝ်ႈတေလႆႈၶိုၼ်ႈမိူဝ်း မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈၼႂ်းၵျၢမ်းၸဝ်ႈမႃႇၵု မၢႆ 16 ၶေႃႈ 19 ၼၼ်ႉ မီးဝႆႉဝႃႈ ၸဝ်ႈၽြႃးလၢတ်ႈၵႃႈတီႈၶဝ် ၸိူင်ႉၼင်ႇၼၼ်ယဝ်ႉၸင်ႇ ၶၢမ်ႇတၢင်းဢၼ်ဢဝ်ၶိုၼ်ႈၵႂႃႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉလႄႈ ၼင်ႈယူႇၵႃႈတီႈၽၢႆႇၶႂႃၽြႃးပဵၼ်ၸဝ်ႈဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ ၸဝ်ႈယေႇသု ဝၢႆးသေလုၵ်ႉသေၵႃႈတၢင်းတၢႆ ၶိုၼ်းလိပ်းယဝ်ႉ မၼ်းၸဝ်ႈလႆႈၶၢမ်ႇတၢင်းဢၼ်မွၵ်ႇၵုမ်ႇ ယွင်ႈဢဝ်မၼ်းၸဝ်ႈ ႁပ်ႉပၢင်းမၼ်းၸဝ်ႈ ၶိုၼ်ႈၵႂႃႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ။ ၸဝ်ႈယေႇသုတေႃႈလဵဝ် မီးယူႇၵႃႈၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈၼႂ်းၵျၢမ်းၸဝ်ႈမႃႇၵု မၢႆ 24 ၶေႃႈ 50 တေႃႇ 51 ၼၼ်ႉ မီးဝႆႉဝႃႈ မၼ်းၸဝ်ႈဢဝ်ၶဝ်ဢွၵ်ႇသေၵႃႈၼႂ်းဝဵင်းၵႂႃႇ ထိုင်ႁွတ်ႈဝၢၼ်ႈပေႇထၼီႇယဝ်ႉၸင်ႇ ယုၵ်ႉမိုဝ်းမၼ်းၸဝ်ႈလႄႈ ပၼ်တၢင်းလီၵႃႈတီႈၶဝ်ဢေႃႈ။ ၼႂ်းမိူဝ်ႈမၼ်းၸဝ်ႈပၼ်တၢင်းလီယူႇၼၼ်ႉၸိုင် မၼ်းၸဝ်ႈၽၢတ်ႇယၢၼ်ၵၼ်တင်းၶဝ်သေလႄႈ ၶၢမ်ႇတၢင်းဢၼ်ဢဝ်ၶိုၼ်ႈၵႂႃႇ ၵႃႈၼႂ်းမိူင်းၵၢင်ႁၢဝ်ပုၼ်ႉသေဢေႃႈ ဝႃႈၼႆၶႃႈ။ မိူဝ်ႈၸဝ်ႈယေႇသု ပၼ်မင်ႇၵလႃႇတၢင်းလီယူႇၵႃႈၼႂ်း ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၸိူဝ်းၼၼ်ႉ တပႄးမၼ်းၸဝ်ႈၸိူဝ်းၼၼ်ႉ မၼ်းၸဝ်ႈၶၢမ်ႇတၢင်းဢၼ်မွၵ်ႇၵုမ်ႇ ႁပ်ႉပၢင်းမၼ်းၸဝ်ႈလႄႈ ၶိုၼ်ႈၵႂႃႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ သိုဝ်ႈၼႃႈတႂ်ႈတႃၶဝ်ၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈ ဝုတ်ႉထုတမၢၼ်ႇၸဝ်ႈ မၢႆ 1 ၶေႃႈ 9 ၼၼ်ႉ မီးဝႆႉဝႃႈ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉလူတူၺ်းယူႇၼၼ်ႉၸိုင် မၼ်းၸဝ်ႈၶၢမ်ႇတၢင်းဢၼ်မွၵ်ႇၵုမ်ႇ ႁပ်ႉဢဝ်မၼ်းၸဝ်ႈ ၶိုၼ်ႈၵႂႃႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉလႄႈ လပ်ႉတႃၶဝ်ၵႂႃႇသေဢေႃႈ ဝႃႈၼႆၶႃႈ။ တီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 2 တေႃႇ 4 ၼၼ်ႉ မီးဝႆႉဝႃႈ ၼႂ်းႁိူၼ်းၸဝ်ႈပေႃႈၵဝ်ၼၼ်ႉ မီးလုၵ်ႈပုၼ်ႈဢၼ်တၵ်းယူႇၼမ်ၼႃႇဢေႃႈ။ ပေႃးဢမ်ႇမီးတႄႉၸိုင် ၵဝ်တၵ်းလၢတ်ႈသူလႄႈဝႃႈ ၵဝ်ၵႂႃႇႁႂ်ႈလႆႈမႄးႁႅၼ်းဝႆႉပုၼ်ႈသူ ဢၼ်သူတၵ်းယူႇၼၼ်ႉဢေႃႈ ဝႃႈၼင်ႇၼႆႁိုဝ်။ ပေႃးမႄးႁႅၼ်းယဝ်ႉၸင်ႇ ၵဝ်သမ်ႉတၵ်းၶိုၼ်းမႃးထႅင်ႈလႄႈ ဢဝ်သူၵႂႃႇၵႃႈတီႈၵဝ်ပုၼ်ႉ ႁႂ်ႈသူလႆႈမီးၵႃႈတီႈဢၼ်ၵဝ်မီးၼၼ်ႉဢေႃႈ။ သူႁူႉသဵၼ်ႈတၢင်းဢၼ်ၵဝ်ၵႂႃႇ ၵႃႈတီႈဢၼ်ၵဝ်ၵႂႃႇၼၼ်ႉယူႇဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းဢၼ်ၸဝ်ႈယေႇသုသင်ႇလၢတ်ႈဝႆႉ တီႈတပႄးၸဝ်ႈတင်းလၢႆဝႃႈ မၼ်းၸဝ်ႈၵႂႃႇမိူင်းၵၢင်ႁၢဝ် မႄးႁႅၼ်းလုၵ်ႈႁၢၼ် ဢၼ်ႁဝ်းၶႃႈတေလႆႈယူႇမိူင်းၵၢင်ႁၢဝ်။ မၼ်းၸဝ်ႈသမ်ႉၶိုၼ်းတေမႃးႁွင်ႉႁဝ်း ႁႂ်ႈလႆႈၶိုၼ်ႈမိူင်းၵၢင်ႁၢဝ် ႁႂ်ႈလႆႈယူႇသဝ်းၸမ်ၸႃးလူၺ်ႈမၼ်းၸဝ်ႈ ၼႂ်းမိူင်းၵၢင်ႁၢဝ် ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 13 တေႃႇ 14 ၼၼ်ႉၵေႃႈ မီးဝႆႉဝႃႈ လွင်ႈမၼ်းၸမ်ႉ ၵဝ်ၵႂႃႇၵႃႈတီႈပေႃႈၸဝ်ႈပုၼ်ႉသေလႄႈ ၼင်ႇႁိုဝ်မုၼ်ၽုင်းပေႃႈၸဝ်ႈ တၵ်းလႆႈမီးတၢင်းဢၼ်ထၢင်ႇသႃးမႃး ၵွပ်ႈပိူဝ်ႈလုၵ်ႈၸဝ်ႈၼၼ်ႉၸိုင် ၵဝ်တၵ်းႁဵတ်း ၵႃႈၼင်ႇဢၼ်သူဢိင်ပိုင်ႈၼႃႇမႃႉ ၸိုဝ်ႈသဵင်ၵဝ်သေလႄႈ သူတွင်ႈၵႃႇမီးတင်းသဵင်ႈတင်းလူင် ၸိူဝ်းၼၼ်ႉဢေႃႈ။ ပေႃးသူဢိင်ပိုင်ႈၼႃႇမႃႉ ၸိုဝ်ႈသဵင်ၵဝ်သေလႄႈ ယွၼ်းသူသေၸိူဝ်ႉသေပိူင်ၸိုင် ၵဝ်တၵ်းပၼ်ဢေႃႈ ဝႃႈၼႆၶႃႈ။ ၸဝ်ႈယေႇသုသင်ႇလၢတ်ႈဝႆႉဝႃႈ ႁဝ်းၶႃႈတေလႆႈဢိင်ပိုင်ႈၼႃႇမႃႉ ၸိုဝ်ႈသဵင်ၸဝ်ႈယေႇသုသေလႄႈ သူတွင်း။ ပေႃးႁဝ်းၶႃႈဢိင်ပိုင်ႈၸိုဝ်ႈသဵင်ၼႃႇမႃႉၸဝ်ႈယေႇသုလႄႈ သူတွင်းၸိုင် ၵၢၼ်ႁဝ်းၶႃႈယွၼ်းၼၼ်ႉ တၵ်းလႆႈၵူႈတင်းသဵင်ႈတင်းမူတ်း ဝႃႈၼႆၶႃႈ။ လီဢၢမ်းၼႃႇတႄႉၼေႃႈ။ ဢမ်ႇလႆႈဢိင်ပိုင်ႈၸိုဝ်ႈသဵင်ၼႃႇမႃႉ သေၸိူဝ်ႉသေမဵဝ်းလႄႈ သူတွင်း၊ တေလႆႈဢိင်ပိုင်ႈၸိုဝ်ႈသဵင်ၼႃႇမႃႉၸဝ်ႈယေႇသုလႄႈ သူတွင်းၶႃႈ။ ၵႃႈတီႈၸႂ်ၵျၢမ်း လိၵ်ႈဢေႃးဝႃႇတ ဢေးၽႅတ်ႉ မၢႆ 1 ၶေႃႈ 21 ၼၼ်ႉ မီးဝႆႉဝႃႈ တၼ်းၶူဝ်းၸဝ်ႈၼၼ်ႉ ပဵၼ်မႁႃႇႁႅင်းတၼ်းၶူဝ်း ဢႃႇၼုၽေႃႇ ဢၼ်ပွင်ႁဵတ်းၼႂ်းၸဝ်ႈယေႇသုၶရိၸ်ႈ ၼႂ်းမိူဝ်ႈမၼ်းၸဝ်ႈ ႁႂ်ႈၸဝ်ႈၶရိၸ်ႈ လုၵ်ႉဢတၢင်းတၢႆၶိုၼ်းလိပ်းလႄႈ ပၼ်တီႈသူဢၼ်သုင်မျၢတ်ႈၼႃႇ ၵႃႈတီႈၽၢႆႇၶႂႃမၼ်းၸဝ်ႈ ၵႃႈၼႂ်းမိူင်းၵၢင်ႁၢဝ်ၼၼ်ႉဢေႃႈ။ ၵႃႈၼႂ်းမိူင်းၵၢင်ႁၢဝ် ဢၼ်ၽြႃးၸဝ်ႈယေႇသု မီးယူႇတေႃႇမိူဝ်ႈလဵဝ်ၼႆႉ ႁဝ်းၶႃႈ ၸိူဝ်းဢၼ်ယုမ်ႇမၢတ်ႈ ၵူႈၵေႃႉၵူႈၵူၼ်း တၵ်းလႆႈၶဝ်ႈၸမ်ၸႃးယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 3 ၶေႃႈ 19၊ 16 ၼၼ်ႉ မီးဝႆႉဝႃႈ လွင်ႈတၢင်းဢၼ်လိုၵ်ႉဢၼ်လမ်ႇ တၢင်းဢၼ်ႁဵတ်းဝၢတ်ႈၵူဝ်းၵွႆႇ ၵမ်ၵျၢင်ႉသၢင်ႈႁဵတ်း ပဵၼ်လွင်ႈတၢင်းဢၼ်ယႂ်ႇၼႃႇလူင်လၢင် ဝႃႈၼႆ။ တီႈဢၼ်တၵ်းတွပ်ႇတၵ်းထဵင်ဢမ်ႇမီး။ မၼ်းၸဝ်ႈလႆႈၶၢမ်ႇတၢင်းဢၼ်ပေႃႇမႃး ၼႂ်းတူဝ်ၶၼ်ႇထႃႇယဝ်ႉ။ ၼႂ်းတၢင်းဢၼ်သိုဝ်ႈတေႃႇမၼ်းၸဝ်ႈထၢင်ႇသႃး ၵွပ်ႈပိူဝ်ႈဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉယဝ်ႉ။ လႆႈၶၢမ်ႇတၢင်းဢၼ်ႁေႃးလၢတ်ႈၵႃႈၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆယဝ်ႉ။ လႆႈၶၢမ်ႇတၢင်းဢၼ်ၵူၼ်းလေႃးၵီႇတင်းလၢႆယုမ်ႇမၢတ်ႈယဝ်ႉ။ လႆႈၶၢမ်ႇတၢင်းဢၼ်ဢဝ်ၶိုၼ်ႈၵႂႃႇၵႃႈၼိူဝ် လူၺ်ႈၵၼ်တင်းမုၼ်သရေႇယဝ်ႉ ဝႃႈၼႆၶႃႈ။ ၸဝ်ႈယေႇသု ပဵၼ်ၸဝ်ႈဢၼ်မီးမုၼ်ၽုင်း မုၼ်သရေႇယႂ်ႇၼႃႇ ၵႃႈၼိူဝ်မိူင်းၵၢင်ႁၢဝ်ၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 1 ၶေႃႈ 3 ၼၼ်ႉ မီးဝႆႉဝႃႈ လုၵ်ႈၸဝ်ႈၼၼ်ႉ ပဵၼ်သၢႆဢရွင်ႇမုၼ်ၽုင်းၸဝ်ႈ ဢိၵ်ႇတင်း ပုင်ႇႁၢင်ႈပၵတိၸဝ်ႈလႄႈ ပဵၼ်ၵေႃႉဢၼ်ဢဝ်တင်းဢမိင်ႉတူဝ်ၸဝ်ႈၵဝ်ႇ ဢၼ်ပျေႉၸုမ်ႇတင်းတၼ်းၶူဝ်း ထွၵ်ႈၵမ်ႉလွင်ႈတၢင်းၵႃႈမီးတင်းသဵင်ႈတင်းလူင်ယူႇသေလႄႈ ဢဝ်တူဝ်ၸဝ်ႈၵဝ်ႇ ပႄႇၽဵဝ်ႈပႅတ်ႈ ဢပျၢတ်ႈတင်းလၢႆသေယဝ်ႉ ၼင်ႈယူႇၵႃႈတီႈၽၢႆႇၶႂႃတၼ်းၶူဝ်းဢႃႇၼုၽေႃႇ ၵႃႈတီႈဢၼ်သုင်ပုၼ်ႉဢေႃႈ ဝႃႈၼႆၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈဝႃႈ ၽြႃးၸဝ်ႈယေႇသု မၼ်းၸဝ်ႈတေႃႈလဵဝ် မီးယူႇၵႃႈၼႂ်းၽုင်ႇမိူင်းၵၢင်ႁၢဝ် ဢၼ်သုင်ဢၼ်မျၢတ်ႈၼႃႇ ၽုင်ႇမိူင်းၵၢင်ႁၢဝ် ဢၼ်ၵတ်းယဵၼ်ၶျၢမ်းသႃႇၼၼ်ႉၶႃႈ။ ၸဝ်ႈယေႇသု မၼ်းၸဝ်ႈ ၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယဝ်ႉလႄႈ ၸုၼ်ႉႁဝ်းၶႃႈ ပႅတ်ႈႁဝ်းၶႃႈဝႆႉ မိူင်းၵူၼ်း ဢမ်ႇၸႂ်ႈၶႃႈ။ မၼ်းၸဝ်ႈၼႆႉၵေႃႈ ၼင်ႇႁိုဝ်တေလႆႈပၼ်မင်ႇၵလႃႇတၢင်းလီတီႈႁဝ်း၊ ၼင်ႇႁိုဝ်တေလႆႈၸွႆႈႁဝ်းၶႃႈ ထႅမ်ႁဝ်းၶႃႈ ဢွၼ်သူင်ႇၼႄတၢင်းႁဝ်းၶႃႈ၊ ၼင်ႇႁိုဝ်တေလႆႈပၼ်မင်ႇၵလႃႇတၢင်းလီတီႈႁဝ်းၶႃႈၼၼ်ႉ ၽြႃးၸဝ်ႈယေႇသု ပွႆႇၸႂ်ႉဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈလႆႈၸွႆႈလူင်းမႃးလႄႈ မီးယူႇလူၺ်ႈၵၼ်တင်းႁဝ်းၶႃႈ တေႃႇမိူဝ်ႈလဵဝ်ၼႆႉယူႇၶႃႈ။ ပဵၵ်ႉသမ်ႉဝႃႈ တူဝ်ၸဝ်ႈယေႇသု ဢမ်ႇမီးၼႂ်းမိူင်းၵူၼ်းၼႆႉသေတႃႉၵေႃႈ ဢၼ်ပဵၼ်ဝိၺိၺ်ႇမူတ်းၸၢင်ႇမၼ်းၸဝ်ႈ ဢၼ်ပဵၼ်ၶွၼ်ဝိၺိၺ်ႇၸဝ်ႈၽြႃးၼၼ်ႉ မီးယူႇလူၺ်ႈၵၼ်တင်းႁဝ်းၶႃႈ ၼႂ်းမိူင်းၵူၼ်းၼႆႉ တေႃႇမိူဝ်ႈလဵဝ်ၼႆႉယူႇၶႃႈ။ ၸဝ်ႈယေႇသု မၼ်းၸဝ်ႈ ယင်းသင်ႇလၢတ်ႈဝႆႉ ၵႃႈတီႈႁဝ်းၶႃႈဝႃႈ မၼ်းၸဝ်ႈသမ်ႉၶိုၼ်းတေၸွမ်းမႃး မိူင်းၵူၼ်းႁဝ်းၶႃႈထႅင်ႈ ပွၵ်ႈၼိုင်ႈၼင်ႇၵဝ်ႇၶႃႈ။ မၼ်းၸဝ်ႈတေၸွမ်းမႃးမိူဝ်ႈလႂ် တေမႃးႁဵတ်းသင် ဢၼ်ဝႃႈၼၼ်ႉၵေႃႈ လၢတ်ႈဝႆႉ မီးဝႆႉၵႃႈၼႂ်း သမ်ႇမႃႇၵျၢမ်းလိၵ်ႈယူႇၶႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 6 ၶေႃႈ 14 တေႃႇ 16 ၼၼ်ႉၸိုင် မီးဝႆႉဝႃႈ ပႂ်ႉၵမ်ပႂ်ႉၸွမ်းပိၺ်ႇၺၢပ်ႈၸဝ်ႈ တေႃႇထိုင်ႁွတ်ႈတၢင်းဢၼ်ၸဝ်ႈႁဝ်းၸဝ်ႈယေႇသုၶရိၸ်ႈ တၵ်းပေႃႇမႃး ၸဝ်ႈဢၼ်ပဵၼ်ၸဝ်ႈသူလဵဝ်ပႃးလဵဝ် ဢၼ်မီးမင်ႇၵလႃႇ ၶုၼ်ႁေႃၶမ်းၼိူဝ်ၶုၼ်ႁေႃၶမ်း ၵႃႈမီးတင်းသဵင်ႈတင်းလူင်၊ ၸဝ်ႈၼိူဝ်ၸဝ်ႈ ၵႃႈမီးတင်းသဵင်ႈတင်းလူင်၊ ၸဝ်ႈဢၼ်ၵၢၼ်းလွတ်ႈတၼ်းမရၼ ဢၼ်ယူႇၵႃႈၼႂ်းဢၼ်လႅင်း ဢၼ်ၽူႈလႂ်ဢမ်ႇသုတ်ႈဢမ်ႇၸမ်လႆႈ ဢၼ်သူဢမ်ႇတွၼ်ႉႁၼ် ဢၼ်ၽူႈလႂ်ဢမ်ႇႁၼ်လႆႈ တၵ်းၼႄပျႃးၶိင်ႇၵႃႇလ မိူဝ်ႈဢၼ်မၼ်းၸဝ်ႈတၵ်းႁွတ်ႈထိုင်ၼၼ်ႉဢေႃႈ။ ႁႂ်ႈမၼ်းၸဝ်ႈမီးမုၼ်သရေႇဢႃႇၼုၽေႃႇ ထႃႇဝရသေၵမ်းလူၺ်ႈ ဝႃႈၼႆၶႃႈ။ ၸဝ်ႈၽြႃးၸဝ်ႈယေႇသု ဢၼ်ႁဝ်းၶႃႈဢဝ်မၢၵ်ႇတႃၵူၼ်းတူၺ်းဢမ်ႇႁၼ်လႆႈၼၼ်ႉ မၼ်းၸဝ်ႈသမ်ႉၶိုၼ်းတေၸွႆႈလူင်းမႃး မိူင်းၵူၼ်းႁဝ်းၶႃႈထႅင်ႈ ပွၵ်ႈၼိုင်ႈယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်တုတိယ မၢႆ 3 ၶေႃႈ 12 ၼၼ်ႉ မီးဝႆႉဝႃႈ သူဢွၼ်ၵၼ်မုင်ႈထႃႈမွင်းထႃႈ ဝၼ်းဢၼ်ၽြႃးပဵၼ်ၸဝ်ႈတၵ်းႁွတ်ႈမႃး ဢၼ်ပဵၼ်ဝၼ်းဢၼ်ၽႃႉၵၢင်ႁၢဝ်တၵ်းလူႉလႅဝ်လူၺ်ႈၾႆးလႄႈ လေႃးၵထၢတ်ႈတင်းလၢႆၵေႃႈ တၵ်းလႆႈမႆႈႁႅင်းလႃႇလူင်လၢင်လႄႈ ၶၢမ်ႇတၢင်းဢၼ်ဢွင်ႇၸိူမ်ၵႂႃႇလႄႈ ဢွၼ်ၵၼ်မီးတၢင်းၵမ်တၢင်းၵျၢင်ႉဢၼ်မူတ်းၸၢင်ႇ ဢိၵ်ႇတင်းတၢင်းဢၼ်မူၼ်ႈပျေႃႇၼႂ်းဝၢတ်ႈၽြႃးယူႇသေလႄႈ ထုၵ်ႇလီပဵၼ်ၵူၼ်းၸိူဝ်ႉၼင်ႇႁိုဝ်ၼၼ်ႉတႃႉ ႁဝ်းဝႃႈၼႆၶႃႈ။ ပဵၼ်တၢင်းဢၼ်ပၼ်သတိႁဝ်းၶႃႈ လွင်ႈဢၼ်ၸဝ်ႈႁဝ်းၶႃႈၸဝ်ႈယေႇသု တေၸွမ်းမႃးမိူင်းၵူၼ်း ၸမ်မႃးတႄႉတႄႉၶႃႈယဝ်ႉ။ ၵမ်ႇၽႃႇလေႃးၵလူင်ၼႆႉၵေႃႈ ပဵၼ်ဝႆႉတၢင်းဢၼ်မႆႈၼႃႇႁႅင်းၼႃႇလႄႈ ပဵၼ်တၢင်းဢၼ်လီၵူဝ်ၼႃႇတႄႉၶႃႈ။ ပဵၼ်ၶိင်ႇဢၼ်ၸဝ်ႈယေႇသု တၵ်းၸွမ်းမႃးၸမ်မႃးယဝ်ႉလႄႈ မၼ်းၸဝ်ႈၸင်ႇဝႃႈ ႁႂ်ႈႁဝ်းၶႃႈၵူႈၵေႃႉၵူႈၵူၼ်း ႁႂ်ႈလႆႈမီးတၢင်းၵမ်တၢင်းၵျၢင်ႉဢၼ်မူတ်းၸၢင်ႇ ႁင်းၽႂ်ႁင်းမၼ်းၶႃႈဝႃႈ။ ႁဝ်းၶႃႈမႄးဝႆႉ ႁႅၼ်းဝႆႉ ၽၢင်ဝႆႉ ဢၼ်ၸဝ်ႈယေႇသုတၵ်းၸွမ်းမႃး ပွၵ်ႈတုတိယၼၼ်ႉၶႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 1 ၶေႃႈ 10 တေႃႇ 11 ၼၼ်ႉ မီးဝႆႉဝႃႈ ၶိုၼ်ႈၵႂႃႇၵႃႈၼိူဝ်ၵၢင်ႁၢဝ်ပုၼ်ႉလႄႈ လပ်းတႃၶဝ်ၵႂႃႇသေဢေႃႈ။ ၼႂ်းမိူဝ်ႈမၼ်းၸဝ်ႈၶိုၼ်ႈၵႂႃႇၸိူင်ႉၼင်ႇၼၼ်ၼၼ်ႉ ၶဝ်ယင်းတိုၵ်ႉမုင်ႈတူၺ်းၵႃႈၼိူဝ်ၵၢင်ႁၢဝ် ၸေးၸေးၸွတ်ႇၸွတ်ႇယူႇၼၼ်ႉၸိုင် ၵူၼ်းသွင်ၵေႃႉဢၼ်ၼုင်ႈမႆႈ ၶူဝ်းၼုင်ႈဢၼ်ၽိူၵ်ႇဢၼ်ၶၢဝ်ၼၼ်ႉ ၽုတ်းပေႃႇမႃးၵႃႈတီႈႁိမ်းၶဝ်သေလႄႈလၢတ်ႈဝႃႈ ၵူၼ်းၵႃႇလိလႄးၶဝ်ဢိူၺ်း၊ ႁဵတ်းသင်လႄႈ သူၸုၵ်းယူႇ မုင်ႈတူၺ်းယူႇၵႃႈၼိူဝ်ၵၢင်ႁၢဝ်ၸိူဝ်းၼႆႉ။ ၸဝ်ႈယေႇသုဢၼ်ၽၢတ်ႇယၢၼ်ၵၼ်တင်းသူလႄႈ ၶၢမ်ႇတၢင်းဢၼ်ဢဝ်ၶိုၼ်ႈၵႂႃႇၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ ၸိူဝ်ႉၼင်ႇဢၼ်မၼ်းၸဝ်ႈၶိုၼ်ႈၵႂႃႇၵႃႈၼိူဝ်မိူင်းၵၢင်ႁၢဝ် သိုဝ်ႈၼႃႈတႂ်ႈတႃသူၼၼ်ႉ မၼ်းၸဝ်ႈသမ်ႉၶိုၼ်းတၵ်းလူင်းမႃးထႅင်ႈပွၵ်ႈၼိုင်ႈလူးၵွၼ်ႇဢေႃႈ ဝႃႈၼႆၶႃႈ။ ၼႆႉပဵၼ်တမၢၼ်ႇၵၢင်ႁၢဝ် ၽြႃးပဵၼ်ၸဝ်ႈလၢတ်ႈၼႄႁဝ်းၶႃႈ ပျႃႇတိၵ်ႉဝႆႉ လွင်ႈဢၼ်ဝႃႈ ၸဝ်ႈယေႇသုမၼ်းၸဝ်ႈ ၶိုၼ်းတေၸွမ်းမႃးမိူင်းၵူၼ်း တေႁဵတ်းႁိုဝ်ၸွမ်းမႃး ဢၼ်ဝႃႈၼၼ်ႉၶႃႈ။ ၸိူဝ်ႉၼင်ႇဢၼ်ၸဝ်ႈယေႇသု ၶၢမ်ႇတၢင်းဢၼ်ၽိတ်းပၢင်း ႁပ်ႉပၢင်း ဢဝ်ၶိုၼ်ႈၵႂႃႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ သိုဝ်ႈၼႃႈတႂ်ႈတႃၵူၼ်း ၶီႇမွၵ်ႇၵုမ်ႈလႄႈ ၶိုၼ်ႈၵႂႃႇၼၼ်ႉ ၸဝ်ႈယေႇသုၼႆႉၵေႃႈ တေၶီႇမွၵ်ႇၵုမ်ႈလႄႈ ၶိုၼ်ႈလူင်းမႃး သိုဝ်ႈၼႃႈတႂ်ႈတႃၵူၼ်း တင်းသဵင်ႈတင်းမူတ်း တေလႆႈတူၺ်း တေလႆႈႁၼ် ၸဝ်ႈယေႇသု ၸွမ်းမႃးပွၵ်ႈတုတိယၼၼ်ႉယူႇၶႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 3 ၼၼ်ႉ မီးဝႆႉဝႃႈ ပေႃးဢမ်ႇမီးတႄႉၸိုင် ၵဝ်တၵ်းလၢတ်ႈသူလႄႈဝႃႈ ၵဝ်ၵႂႃႇႁႂ်ႈလႆႈမႄးႁႅၼ်းပုၼ်ႉ ဢၼ်သူတၵ်းယူႇၼၼ်ႉဢေႃႈ ဝႃႈၼႆႁိုဝ် ဝႃႈၼႆၶႃႈ။ ပဵၼ်ၵႂၢမ်းၸဝ်ႈယေႇသုသင်ႇလၢတ်ႈဝႆႉ မၼ်းၸဝ်ႈၶိုၼ်ႈၵႂႃႇမိူင်းၵၢင်ႁၢဝ် ႁႂ်ႈလႆႈမႄးႁႅၼ်းပုၼ်ႉႁဝ်း မၼ်းၸဝ်ႈတေမႃးမိူင်းၵူၼ်းထႅင်ႈပွၵ်ႈၼိုင်ႈသေလႄႈ ႁႂ်ႈလႆႈမႃးႁွင်ႉဢဝ်ႁဝ်း ၶဝ်ၸိူဝ်းယုမ်ႇမၢတ်ႈၸဝ်ႈယေႇသု ၶဝ်ၸိူဝ်းလႆႈၶၢမ်ႇတၢင်းမၼ်းၸဝ်ႈၵႄႇသႄႇၶျွတ်ႈဢဝ် တေလႆႈၶိုၼ်ႈမိူင်းၵၢင်ႁၢဝ်ၸွမ်းမၼ်းၸဝ်ႈယူႇၶႃႈ။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 24 ၶေႃႈ 36 တေႃႇ 44 ၼၼ်ႉ မီးဝႆႉဝႃႈ ၶိင်ႇၼႃႇရီႇဝၼ်းၼၼ်ႉ ၽူႈလႂ်ဢမ်ႇႁူႉ၊ တမၢၼ်ႇၵၢင်ႁၢဝ်ၵေႃႈဢမ်ႇႁူႉ၊ ၸဝ်ႈပေႃႈၵဝ်ပႃးလဵဝ်ၵူၺ်းႁူႉဢေႃႈ။ တၢင်းဢၼ်လုၵ်ႈၵူၼ်း ဢၼ်ဝႃႈၸဝ်ႈယေႇသု တၵ်းပဵၼ်မႃးၸိူဝ်ႉၼင်ႇဢၼ်ပဵၼ်မႃးၼႂ်းၸူဝ်ႈပၢၼ်ၼူဝ်းဢႃႇၼၼ်ႉဢေႃႈ။ ၸိူဝ်ႉၼင်ႇဢၼ်ၵူၼ်းတင်းလၢႆၵိၼ်ယူႇ ဢဝ်ၽူဝ်ဢဝ်မေးယူႇ ဢၢပ်ႈပၼ်ၵၼ်ယူႇ ၼႂ်းၶိင်ႇမိူဝ်ႈၼူဝ်းဢႃႇၶဝ်ႈၵႃႈၼႂ်းႁိူဝ်းသၢင်ႇၽူၼ်းၼၼ်ႉလႄႈ ၼမ်ႉထူမ်ႈမိူင်းမႃး ပႄႇၽဵဝ်ႈပႅတ်ႈၵူၼ်းတင်းသဵင်ႈတင်းလူင်ၼၼ်ႉ ၼႂ်းတၢင်းဢၼ်လုၵ်ႈၵူၼ်းပေႃႇမႃးၼၼ်ႉၵေႃႈ တၵ်းပဵၼ်ၸိူဝ်ႉၼင်ႇၼၼ်ဢေႃႈ။ မိူဝ်ႈၼၼ်ႉ ၵူၼ်းသွင်ၵေႃႉ တၵ်းမီးယူႇၵႃႈၼႂ်းတူင်ႈၼႃးဢေႃႈ။ တၵ်းသိမ်းဢဝ်ၵေႃႉၼိုင်ႈလႄႈ ၵေႃႉၼိုင်ႈတၵ်းၵိုတ်းယူႇဢေႃႈ။ ၵူၼ်းယိင်းသွင်ၵေႃႉ တၵ်းၶိုတ်ႈၶဝ်ႈယူႇတီႈလူၺ်ႈဢေႃႈ။ တၵ်းသိမ်းဢဝ်ၵေႃႉၼိုင်ႈလႄႈ ၵေႃႉၼိုင်ႈတၵ်းၵိုတ်းဝႆႉယူႇဢေႃႈ။ ပိူဝ်ႈဢၼ်သူဢမ်ႇႁူႉလွင်ႈတၢင်းဢၼ်ၸဝ်ႈသူတၵ်းႁွတ်ႈမႃး ၶိင်ႇၼႃႇရီလႂ်ၼၼ်ႉလႄႈ ဢွၼ်ၵၼ်ပႂ်ႉထႃႈယူႇတႃႉ။ ပေႃးၸဝ်ႈႁိူၼ်းႁူႉ ၶိင်ႇၼႃႇရီဢၼ်ၽူႈလၵ်ႉတၵ်းမႃးၼၼ်ႉၸိုင် ၼင်ႇႁိုဝ်တၵ်းဢမ်ႇႁႂ်ႈလႆႈယႃႉလႆႈမုင်ႈႁိူၼ်းမၼ်းၸိုင် မၼ်းတၵ်းပႂ်ႉဝႆႉယူႇဝႃႈၼႆ သူႁူႉယူႇဢေႃႈ။ ပိူဝ်ႈၼႆလႄႈ သူမႄးႁႅၼ်းဝႆႉတႃႉ လွင်ႈမၼ်းသမ်ႉ လုၵ်ႈၵူၼ်းတၵ်းမႃး ၶိင်ႇၼႃႇရီဢၼ်သူဢမ်ႇၽၢင်ႉဢမ်ႇထိူမ်ၼၼ်ႉဢေႃႈ ဝႃႈၼႆၶႃႈ။ ဢၶိင်ႇၼႃႇရီမိူဝ်ႈဝၼ်း ဢၼ်ၸဝ်ႈယေႇသုတၵ်းၸွမ်းမႃးမိူင်းၵူၼ်း ပွၵ်ႈတုတိယၼၼ်ႉ ပဵၼ်မိူဝ်ႈလႂ် ၽႂ်ၵေႃႈဢမ်ႇႁူႉၶႃႈဝႃႈ။ ၵူၼ်းၵေႃႉလႂ်ၵေႃႈဢမ်ႇႁူႉ၊ ပီႇတၢင်ႇၵႃႇလတွၵ်ႇၵေႃႈဢမ်ႇလႆႈ၊ တမၢၼ်ႇၵၢင်ႁၢဝ်ယင်းဢမ်ႇႁူႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈသူလဵဝ်ပႃးလဵဝ်ၵူၺ်းႁူႉ။ မၼ်းၸဝ်ႈဝႃႈ မၼ်းၸဝ်ႈတေမႃး တေမႃး မိူဝ်ႈဢၼ်ၵူၼ်းႁဝ်းၶႃႈ ယင်းဢမ်ႇၽၢင်ႉဢမ်ႇထိူမ်ၼၼ်ႉ မၼ်းၸဝ်ႈတေမႃး။ ၵူၺ်းၵႃႈ ႁဝ်းၶႃႈတေႁူႉယူႇ ၸမ်ယဝ်ႉႁိုဝ် ယင်းပႆႇၸမ်ႁိုဝ် ဢၼ်ဝႃႈၼၼ်ႉၶႃႈ။ တွၼ်ႈလဵဝ်ၼႆႉ မီးဝႆႉၼိမိၵ်ႈလၵ်ႉၶၼႃႇ ဢၼ်လၢတ်ႈၼႄႁဝ်းၶႃႈဝႃႈ လွင်ႈဢၼ်ၸဝ်ႈယေႇသု တၵ်းၸွမ်းမႃးပွၵ်ႈတုတိယၼၼ်ႉ ၸမ်တႄႉတႄႉယဝ်ႉ။ ၵွပ်ႈပိူဝ်ႈဝႃႈ တေပဵၼ်ဝၼ်းလႂ် ၶိင်ႇလႂ်ဢမ်ႇႁူႉလႄႈ မၼ်းၸဝ်ႈၸင်ႇဝႃႈ ဢွၼ်ၵၼ်ၽၢင်ႉဝႆႉၵူႈၵေႃႉၵူႈၵူၼ်း၊ မႄးႁႅၼ်းဝႆႉၵူႈၵေႃႉၵူႈၵူၼ်း၊ ႁႂ်ႈလႆႈတၼ်းဝႆႉၵူႈၵေႃႉၵူႈၵူၼ်း။ မႃးမိူဝ်ႈလႂ်ၵေႃႈလီ၊ မႃးၶိင်ႇလႂ်ၵေႃႈလီ၊ ႁဝ်းၶႃႈ ႁႂ်ႈလႆႈတၼ်းဝႆႉၵူႈၵေႃႉ တႃႇတေလႆႈၶိုၼ်းထူပ်းႁၼ်ၸဝ်ႈယေႇသုၼၼ်ႉသေၵမ်း။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 25 ၶေႃႈ 31 တေႃႇ 46 ၼၼ်ႉ မီးဝႆႉဝႃႈ မိူဝ်ႈဢၼ်ၸဝ်ႈယေႇသု ပႃးတင်းမုၼ်ၽုင်းဢႃႇၼုၽေႃႇ ဢိၵ်ႇတင်းတမၢၼ်ႇၵၢင်ႁၢဝ်တင်းလၢႆမႃးၼၼ်ႉၸိုင် မၼ်းၸဝ်ႈတၵ်းၼင်ႈၵႃႈၼိူဝ်ပလၢင်ႇမၼ်းၸဝ်ႈ ဢၼ်မီးမုၼ်ၽုင်းၼၼ်ႉသေလႄႈ ႁႂ်ႈၵူၼ်းၵူႈၸိူဝ်ႉၵူႈမဵဝ်း ၸုၵၼ်တုမ်ၵၼ် ၵႃႈတီႈၽၢႆႇၼႃႈမၼ်းၸဝ်ႈသေယဝ်ႉ မၼ်းၸဝ်ႈတၵ်းၽႄၶဝ်ဝႆႉ ႁင်းၽႂ်ႁင်းမၼ်း မိူၼ်ၸိူင်ႉၼင်ႇ ၵူၼ်းလဵင်ႉသူဝ်းထိင်းသူဝ်း ဢဝ်တင်းပႄႉတင်းသူဝ်း ၽၢတ်ႇၽႄၵၼ် ႁဵတ်းသွင်ၸုမ်းၼၼ်ႉဢေႃႈ။ တေဢဝ်သူဝ်းဝႆႉၵႃႈတီႈၽၢႆႇၶႂႃမိုဝ်း ဢဝ်ပႄႉဝႆႉၵႃႈတီႈၽၢႆႇသၢႆႉမိုဝ်းမၼ်းဢေႃႈ။ မိူဝ်ႈၼၼ်ႉ ၶုၼ်လူင်တၵ်းလၢတ်ႈၵႃႈတီႈၶဝ်ၸိူဝ်းမီးၵႃႈတီႈၽၢႆႇၶႂႃမိုဝ်းၼၼ်ႉလႄႈဝႃႈ သူၸိူဝ်းဢၼ်လႆႈၶၢမ်ႇတၢင်းလီမင်ႇၵလႃႇ ၵႃႈတီႈပေႃႈၵဝ်တင်းလၢႆၼႆႉဢိူၺ်း မႃးလႄႈၶၢမ်ႇဢဝ်ဢမူၺ်ႇမိူင်းၽြႃးပဵၼ်ၸဝ်ႈ ဢၼ်မႄးႁႅၼ်းဝႆႉပုၼ်ႈသူ ၸႃႉၸဵမ်မိူဝ်ႈၵမ်ႇၽႃႇၸင်ႇတေပဵၼ်ၼၼ်ႉတႃႉ။ လွင်ႈမၼ်းၸမ်ႉ မိူဝ်ႈဢၼ်ၵဝ်တွင်ႉမႆႈၼၼ်ႉ သူလဵင်ႉလူၵဝ်ဢေႃႈ။ မိူဝ်ႈဢၼ်ၵဝ်ယၢၵ်ႇၼမ်ႉၼၼ်ႉ သူပၼ်ၵဝ်ၵိၼ်ဢေႃႈ။ မိူဝ်ႈဢၼ်ၵဝ်ပဵၼ်ၶႅၵ်ႇၼၼ်ႉ သူႁဵတ်းဝၢတ်ႈၶႅၵ်ႇဢေႃႈ။ မိူဝ်ႈဢၼ်ၵဝ်ဢမ်ႇမီးၶူဝ်းၼုင်ႈၼၼ်ႉ သူပၼ်ၵဝ်ၼုင်ႈဢေႃႈ။ မိူဝ်ႈဢၼ်ၵဝ်မီးတၢင်းၶႆႈတၢင်းပဵၼ်ၼၼ်ႉ သူလူတူၺ်းၵဝ်ဢေႃႈ။ မိူဝ်ႈဢၼ်ၵဝ်မီးၼႂ်းထွင်ႇၼၼ်ႉ သူမႃးတီႈၵဝ်ဢေႃႈ။ မိူဝ်ႈဢၼ်မၼ်းၸဝ်ႈဝႃႈၸိူင်ႉၼၼ်ၸိုင် ၶဝ်ၸိူဝ်းဢၼ်သိုဝ်ႈတေႃႇတင်းလၢႆၸိူဝ်းၼၼ်ႉ ဢၼ်ယူႇၽၢႆႇၶႂႃမိုဝ်းမၼ်းၸဝ်ႈၸိူဝ်းၼၼ်ႉ တၵ်းၶိုၼ်းလဝ်ႈလၢတ်ႈလႄႈဝႃႈ ၸဝ်ႈႁဝ်း ၼႂ်းၶိင်ႇမိူဝ်ႈလႂ် ႁဝ်းၶႃႈႁၼ်ၸဝ်ႈႁဝ်းတွင်ႉမႆႈလႄႈ ႁဵတ်းလဵင်ႉႁဵတ်းလူၸဝ်ႈႁဝ်းၶႃႈ။ ၼႂ်းၶိင်ႇမိူဝ်ႈလႂ် ႁဝ်းၶႃႈႁၼ်ၸဝ်ႈႁဝ်းယၢၵ်ႇၼမ်ႉလႄႈ ပၼ်ၼမ်ႉၸဝ်ႈႁဝ်းၵိၼ်ၶႃႈ။ ၼႂ်းၶိင်ႇမိူဝ်ႈလႂ် ႁဝ်းၶႃႈႁၼ်ၸဝ်ႈႁဝ်းပဵၼ်ၶႅၵ်ႇလႄႈ ႁဵတ်းဝၢတ်ႈၶႅၵ်ႇတီႈၸဝ်ႈႁဝ်းၶႃႈ။ ၼႂ်းၶိင်ႇမိူဝ်ႈလႂ် ႁဝ်းၶႃႈႁၼ်ၸဝ်ႈႁဝ်းဢမ်ႇမီးၶူဝ်းၼုင်ႈလႄႈ ပၼ်ၶူဝ်းၼုင်ႈတီႈၸဝ်ႈႁဝ်းၶႃႈ။ ၼႂ်းၶိင်ႇမိူဝ်ႈလႂ် ႁဝ်းၶႃႈႁၼ်ၸဝ်ႈႁဝ်းမီးတၢင်းၶႆႈတၢင်းပဵၼ်လႄႈ မီးၼႂ်းထွင်ႇလႄႈ ႁဝ်းၶႃႈမႃးၸူးတီႈၸဝ်ႈႁဝ်းၶႃႈ။ မိူဝ်ႈဢၼ်ဝႃႈၼႆၸိုင် ၶုၼ်လူင်ၵေႃႈတၵ်းၶိုၼ်းလၢတ်ႈဝႃႈ ၵဝ်ဝႃႈတီႈၸိုဝ်ႈတီႈၸႂ်ႈၸမ်ႉ ၵႃႈဢၼ်သူႁဵတ်းတီႈသေၵေႃႉသေၵူၼ်း ဢၼ်လဵၵ်ႉသေပိူၼ်ႈ ၼႂ်းၼွင်ႉၵဝ်ၸိူဝ်းၼၼ်ႉ ပဵၼ်တၢင်းဢၼ်သူႁဵတ်းတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်လူင်တၵ်းၶိုၼ်းလၢတ်ႈၵႃႈတီႈၶဝ်ၸိူဝ်းမီးၵႃႈတီႈၽၢႆႇသၢႆႉမိုဝ်းမၼ်းၸဝ်ႈၼၼ်ႉဝႃႈ သူၸိူဝ်းဢၼ်လႆႈၶၢမ်ႇတၢင်းၵိၼ်တၢင်းဝႃႈတင်းလၢႆၸိူဝ်းၼႆႉဢိူၺ်း ဢွၵ်ႇသေၵႃႈတီႈၵဝ်လႄႈ ၵႂႃႇၵႃႈၼႂ်းၾႆးထႃႇဝရႃႉ ဢၼ်မႄးႁႅၼ်းဝႆႉပုၼ်ႈသူ ဢၼ်မႄးႁႅၼ်းဝႆႉပုၼ်ႈၸႃႇတၢၼ်ႇမႃႇၼၢတ်ႈ ဢိၵ်ႇတင်းတမၢၼ်ႇမၼ်းတင်းလၢႆၸိူဝ်းၼၼ်ႉတႃႉ။ လွင်ႈမၼ်းၸမ်ႉ မိူဝ်ႈဢၼ်ၵဝ်တွင်ႉမႆႈၼၼ်ႉ သူဢမ်ႇလဵင်ႉဢမ်ႇလူၵဝ်။ မိူဝ်ႈဢၼ်ၵဝ်ယၢၵ်ႇၼမ်ႉၼၼ်ႉ သူဢမ်ႇပၼ်ၼမ်ႉၵဝ်ၵိၼ်။ မိူဝ်ႈဢၼ်ၵဝ်ပဵၼ်ၶႅၵ်ႇၼၼ်ႉၵေႃႈ သူဢမ်ႇႁဵတ်းဝၢတ်ႈၶႅၵ်ႇ။ မိူဝ်ႈဢၼ်ၵဝ်ဢမ်ႇမီးၶူဝ်းၼုင်ႈၼၼ်ႉၵေႃႈ သူဢမ်ႇပၼ်ၶူဝ်းၼုင်ႈၵဝ်။ မိူဝ်ႈဢၼ်ၵဝ်မီးတၢင်းၶႆႈတၢင်းပဵၼ်ၼၼ်ႉၵေႃႈ မိူဝ်ႈဢၼ်ၵဝ်မီးၼႂ်းထွင်ႇၼၼ်ႉၵေႃႈ သူဢမ်ႇမႃးလူမႃးတူၺ်း။ မိူဝ်ႈဢၼ်ဝႃႈၸိူင်ႉၼၼ်ၸိုင် ၶဝ်ၸိူဝ်းၼၼ်ႉၵေႃႈ တၵ်းၶိုၼ်းလဝ်ႈလၢတ်ႈဝႃႈ ၼႂ်းၶိင်ႇမိူဝ်ႈလႂ် ႁဝ်းၶႃႈႁၼ်ၸဝ်ႈႁဝ်းတွင်ႉမႆႈ ႁၼ်ၸဝ်ႈႁဝ်းယၢၵ်ႇၼမ်ႉ ႁၼ်ၸဝ်ႈႁဝ်းပဵၼ်ၶႅၵ်ႇ ၸဝ်ႈႁဝ်းဢမ်ႇမီးၶူဝ်းၼုင်ႈ ၸဝ်ႈႁဝ်းမီးတၢင်းၶႆႈတၢင်းပဵၼ် ၸဝ်ႈႁဝ်းမီးၼႂ်းထွင်ႇၸိူဝ်းၼၼ်ႉလႄႈ ဢမ်ႇႁဵတ်းလဵင်ႉႁဵတ်းလူတီႈၸဝ်ႈႁဝ်းၶႃႈ။ မိူဝ်ႈဢၼ်ဝႃႈၼႆၸိုင် မၼ်းၸဝ်ႈၵေႃႈတၵ်းၶိုၼ်းလၢတ်ႈဝႃႈ ၵဝ်ဝႃႈတီႈၸိုဝ်ႈတီႈၸႂ်ႈၸမ်ႉ ၵႃႈဢၼ်သူဢမ်ႇႁဵတ်းတီႈၵေႃႉဢၼ်လဵၵ်ႉသေပိူၼ်ႈၼႂ်းၶဝ်ၸိူဝ်းၼၼ်ႉ ပဵၼ်တၢင်းဢၼ်သူဢမ်ႇႁဵတ်းတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉ တၵ်းလႆႈၵႂႃႇၵႃႈတီႈဢၼ်လႆႈၶၢမ်ႇဢပျတ်ႈတၢမ်ႇထႃႇဝရႃႉၼၼ်ႉဢေႃႈ။ ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉၸမ်ႉ တၵ်းလႆႈၵႂႃႇၵႃႈတီႈဢၼ်ထႃႇဝရႃႉဢသၢၵ်ႈလိပ်းၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ မိူဝ်ႈၸဝ်ႈယေႇသုၶရိၸ်ႈ မၼ်းၸဝ်ႈၸႂႃႇမႃးပွၵ်ႈတုတိယၼၼ်ႉၸိုင် မၼ်းၸဝ်ႈတေမႃးၽႄၵူၼ်းသွင်ပုၵ်းသွင်ၸုမ်းလႄႈ ၸုမ်းၼိုင်ႈတေလႆႈမင်ႇၵလႃႇတၢင်းလီ တေလႆႈၶိုၼ်ႈမိူင်းၵၢင်ႁၢဝ်ၸၢမ်ႇၸႃႇၼိၵ်ႉၸထႃႇဝရႃႉ၊ ၸုမ်းၼိုင်ႈသမ်ႉတေလႆႈၵႂႃႇတူၵ်းမိူင်းငရၢႆး ၶၢမ်ႇတုၵ်ႉၶၼိၵ်ႉၸထႃႇဝရႃႉ ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 9 ၶေႃႈ 28 ၼၼ်ႉ မီးဝႆႉဝႃႈ ၸဝ်ႈယေႇသုၶရိၸ်ႈ ပုၵ်ႈၸေႃႇတူဝ်ၸဝ်ႈၵဝ်ႇ ႁႂ်ႈလႆႈၶၢမ်ႇဢဝ်ဢပျတ်ႈၵူၼ်းၼမ်ၼႃႇၼၼ်ႉ ပွၵ်ႈလဵဝ်ၵူၺ်းသေယဝ်ႉ ၵမ်းၼိုင်ႈတၵ်းပေႃႇမႃးပွၵ်ႈတုတိယလႄႈ ယင်းဢမ်ႇၸပ်းသႅင်ႇၵႃႈတင်းဢပျတ်ႈသေယဝ်ႉ တၵ်းပေႃႇမႃးတီႈၶဝ်ၸိူဝ်းဢၼ်မုင်ႈထႃႈမၼ်းၸဝ်ႈၼၼ်ႉသေယဝ်ႉ ၵႄႇသေၶျွတ်ႈဢဝ်ၶဝ်ဢေႃႈ ဝႃႈၼႆၶႃႈ။ တၢင်းဢၼ်ၸဝ်ႈယေႇသုၶရိၸ်ႈ ၸႂႃႇလူင်းမႃးပွၵ်ႈတုတိယၼၼ်ႉၸိုင် ႁႂ်ႈလႆႈမႃးႁွင်ႉဢဝ်ႁဝ်းၶႃႈ ၶဝ်ၸိူဝ်းလႆႈၶၢမ်ႇတၢင်းၵႄႇၶျွတ်ႈယဝ်ႉၵူႈၵေႃႉ ႁႂ်ႈလႆႈၶိုၼ်ႈမိူင်းၵၢင်ႁၢဝ်ၸွမ်းမၼ်းၸဝ်ႈယူႇၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ထိၵ်ႉသႃႇလေႃးၼိၵ်ႈ ၽိုၼ်တုတိယ မၢႆ 1 ၶေႃႈ 9 တေႃႇ 10 ၼၼ်ႉၵေႃႈ မီးဝႆႉဝႃႈ ၶဝ်တၵ်းလႆႈၽၢတ်ႇယၢၼ်ၵၼ်တင်းၼႃႈၸဝ်ႈၽြႃး ဢိၵ်ႇတင်းမုၼ်ၽုင်းၸဝ်ႈ ဢၼ်မီးတၼ်းၶူဝ်းၼၼ်ႉသေလႄႈ လႆႈၶၢမ်ႇတၢမ်ႇဢပျတ်ႈ ဢၼ်ပဵၼ်တၢင်းလူႉတၢင်းလႅဝ်ထႃႇဝရႃႉ ၼႂ်းမိူဝ်ႈဝၼ်းဢၼ်မၼ်းၸဝ်ႈၸႂႃႇမႃး ႁႂ်ႈလႆႈၶၢမ်ႇတၢင်းဢၼ်မူၼ်ႈသရေႇ ၸဝ်ႈထၢင်ႇသႃး ၵႃႈၼႂ်းၵူၼ်းမူတ်းၸၢင်ႇမၼ်းၸဝ်ႈတင်းလၢႆ ဢိၵ်ႇတင်း တၢင်းဢၼ်ယွင်ႈယေႃး ၼႂ်းၶဝ်ၸိူဝ်းဢၼ်ယုမ်ႇမၢတ်ႈ ၵွပ်ႈပိူဝ်ႈ သူယုမ်ႇမၢတ်ႈသၢၵ်ႈသေႇ ဢၼ်ႁဝ်းၶၢမ်ႇတင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼႆၶႃႈ။ ၶဝ်ၸိူဝ်းဢၼ်ယုမ်ႇမၢတ်ႈၸဝ်ႈယေႇသု တၵ်းလႆႈၵတ်းယဵၼ်ၶျၢမ်းသႃႇ။ ၵူၺ်းၵႃႈ ၶဝ်ၸိူဝ်းဢၼ်ၽၢတ်ႇယၢၼ်ၵၼ်တင်းၸဝ်ႈၽြႃး ဢမ်ႇလႆႈၶၢမ်ႇတၢင်းဢၼ်ပွႆႇလွတ်ႈဢပျတ်ႈ ဢမ်ႇလႆႈၶၢမ်ႇတၢင်းဢၼ်ၵႄႇသႄႇၶျွတ်ႈဢဝ်ၼၼ်ႉ တၵ်းလႆႈၶၢမ်ႇတၢမ်ႇဢပျတ်ႈ ၸွမ်းၼင်ႇတၢင်းႁၢႆႉတၢင်းမိူၵ်ႈတူဝ်ၸဝ်ႈၵဝ်ႇယူႇယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိတ်ႉသလေႃးၼိၵ်ႈ ၽိုၼ်ပထမ မၢႆ 5 ၶေႃႈ 2 ၼၼ်ႉ မီးဝႆႉဝႃႈ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်ဝႃႈၼႆၸမ်ႉ သူႁူႉလွင်ႈဢၼ် ဝၼ်းဢၼ်ၸဝ်ႈၽြႃးတၵ်းမႃးၼၼ်ႉ မိူၼ်ၸိူဝ်ႉၼင်ႇၽူႈလၵ်ႉမႃးၶိင်ႇၵၢင်ၶိုၼ်းၼၼ်ႉဢေႃႈ ဝႃႈၼႆၶႃႈ။ မၼ်းၶႂ်ႈပွင်ႇဝႃႈ ၶိင်ႇဢၼ်ႁဝ်းၶႃႈဢမ်ႇၽၢင်ႉဢမ်ႇထိုမ်ၼၼ်ႉ ၸဝ်ႈယေႇသုတၵ်းၸႂႃးမႃးပွၵ်ႈတူႉတႄႉယူႇၶႃႈ။ ၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 24 ၶေႃႈ 44 ၼၼ်ႉ မီးဝႆႉဝႃႈ ပိူဝ်ႈၼႆလႄႈ သူမႄးႁႅၼ်းဝႆႉတႃႉ။ လွင်ႈမၼ်းၸမ်ႉ လုၵ်ႈၵူၼ်း ၸဝ်ႈယေႇသု တၵ်းမႃးၶိင်ႇၼႃႇရီ ဢၼ်သူဢမ်ႇၽၢင်ႉဢမ်ႇထိုမ်ၼၼ်ႉဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းပျႃႇတိၵ်ႈ မၢႆ 1 ၶေႃႈ 7 ၼၼ်ႉ မီးဝႆႉဝႃႈ တူၺ်းလူ မၼ်းၸဝ်ႈတၵ်းမႃးလူၺ်ႈတင်းမွၵ်ႇၵုမ်ႇလႄႈ မၢၵ်ႇတႃၵူၼ်းတင်းသဵင်ႈတင်းလူင် ဢိၵ်ႇတင်းၶဝ်ၸိူဝ်းဢၼ်တႅင်းသႂ်ႇမၼ်းၸဝ်ႈတင်းလၢႆ တၵ်းလႆႈတူၺ်းႁၼ်မၼ်းၸဝ်ႈဢေႃႈ။ ၵူၼ်းၵႃႈၼႂ်းလိၼ်မိူင်း တႃႇမီးၵူႈၸိူဝ်ႉၵူႈၶိူဝ်း တၵ်းလႆႈႁႆႈလႆႈႁွင်ႉ လႆႈပွင်ႉလႆႈၶၢင်း ၵွပ်ႈပိူဝ်ႈမၼ်းၸဝ်ႈၼၼ်ႉဢေႃႈ။ ၸႂ်ႈတႄႉတႄႉဢေႃႈ ဝႃႈၼႆၶႃႈ။ ၶဝ်ၸိူဝ်းဢမ်ႇလႆႈၶၢမ်ႇတၢင်းဢၼ်ပွႆႇလွတ်ႈ ဢမ်ႇလႆႈၶၢမ်ႇတၢင်းဢၼ်ၵႄႇသႄႇၶျွတ်ႈဢဝ်ၼၼ်ႉ တေလႆႈႁႆႈလႆႈႁွင်ႉ တေလႆႈပွင်ႉလႆႈၶၢင်း ၵွပ်ႈပိူဝ်ႈဝူတ်ႈဢပျတ်ႈၸိူဝ်းၼၼ်ႉၶႃႈယဝ်ႉ။ ၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 24 ၶေႃႈ 30 ၼၼ်ႉ မီးဝႆႉဝႃႈ မိူဝ်ႈၼၼ်ႉ ၼိမိတ်ႉလၵ်ႉၶၼႃႇ လုၵ်ႈၵူၼ်းတၵ်းထၢင်ႇသႃးမႃး ၵႃႈၼိူဝ်ၵၢင်ႁၢဝ်ဢေႃႈ။ ၵူၼ်းၵႃႈၼိူဝ်လိၼ်မိူင်းတင်းသဵင်ႈတင်းလူင် တၵ်းလႆႈႁႆႈႁွင်ႉပွင်ႉၶၢင်းလႄႈ ႁၼ်လုၵ်ႈၵူၼ်းပႃးတင်း မုၼ်တၼ်းၶူဝ်းဢႃႇၼုၽေႃးမၼ်းၸဝ်ႈသေလႄႈ မႃးၵႃႈၼိူဝ်မွၵ်ႇၵုမ်ႇဢေႃႈ ဝႃႈၼႆၶႃႈ။ လုၵ်ႈၵူၼ်းၼၼ်ႉ ၶႂ်ႈပွင်ႇဝႃႈ ၸဝ်ႈယေႇသုၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈတၵ်းႁီႇမွၵ်ႇၵုမ်ႇသေလႄႈ ၸႂႃးလူင်းမႃးမိူင်းၵူၼ်း ပႃးတင်းမုၼ်တၼ်းၶူဝ်းဢႃႇၼုၽေႃးသေလႄႈ ၸႂႃးမႃးပွၵ်ႈတူႉတႄႉၼၼ်ႉယူႇၶႃႈ။ ၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 16 ၶေႃႈ 27 ၼၼ်ႉ မီးဝႆႉဝႃႈ လုၵ်ႈၵူၼ်းတၵ်းပႃးတင်းမုၼ်ၽုင်းဢႃႇၼုၽေႃးပေႃႈၸဝ်ႈ ဢိၵ်ႇတင်းတမၢၼ်ႇၵၢင်ႁၢဝ်တင်းလၢႆသေလႄႈ ပေႃႇမႃးဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈတၵ်းတႅၼ်းပၼ်တီႈၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း ၸွမ်းၵႃႈၼင်ႇတၢင်းၵမ်တၢင်းၵျၢင်ႉၶဝ်မီးၼၼ်ႉဢေႃႈ ဝႃႈၼႆၶႃႈ။ မိူဝ်ႈၸဝ်ႈယေႇသုပွၵ်ႈမႃးပွၵ်ႈတူႉတႄႉၼၼ်ႉ ၸဝ်ႈယေႇသုမၼ်းၸဝ်ႈတၵ်းမႃးၸႅတ်ႈသေၵူၼ်းႁဝ်းၶႃႈၵူႈၵေႃႉၵူႈၵူၼ်းယူႇယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိတ်ႉသလေႃးၼိၵ်ႈ ၽိုၼ်ပထမ မၢႆ 3 ၶေႃႈ 12 တေႃႇ 13 ၼၼ်ႉ မီးဝႆႉဝႃႈ ႁႂ်ႈၸဝ်ႈၽြႃး ႁႂ်ႈသူလိူင်ႇၸႂ်ပျေႉၸုမ်ႇၼမ်ၵိုၼ်း ၵႃႈၼႂ်းတၢင်းႁၵ်ႉမႅတ်ႉတႃႇ ၵႃႈတီႈၵေႃႉၼိုင်ႈလႄႈၵေႃႉၼိုင်ႈ ဢိၵ်ႇတင်း ၵႃႈတီႈပိူၼ်ႈတင်းသဵင်ႈတင်းလူင် ၸိူဝ်ႉၼင်ႇဢၼ်ႁဝ်းႁၵ်ႉသူၼၼ်ႉလႄႈ ႁႂ်ႈမၼ်းၸဝ်ႈႁဵတ်းႁႂ်ႈႁူဝ်ၸႂ်သူ ၵၢင်းလွတ်ႈတင်းတီႈဢၼ်တၢင်ႇဢပျတ်ႈ ႁႂ်ႈမၼ်ႈၶိုင်ၼႂ်းပႃႇရမီႇတၢင်းဢၼ်မူတ်းၸၢင်ႇ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ မိူဝ်ႈဢၼ်ၸဝ်ႈယေႇသု တၵ်းၸႂႃးမႃးလူၺ်ႈၵၼ်တင်း ၵူၼ်းမူတ်းၸၢင်ႇတင်းသဵင်ႈတင်းလူင်ၼၼ်ႉသေၵမ်းလူၺ်ႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းပျႃႇတိၵ်ႈ မၢႆ 3 ၶေႃႈ 11 ၼၼ်ႉ မီးဝႆႉဝႃႈ ၵဝ်တၵ်းၸဵဝ်းမႃးယူႇဢေႃႈ။ ၼင်ႇႁိုဝ်ၽူႈလႂ်တၵ်းဢမ်ႇလႆႈဢဝ်သရၽူႇသူၸိုင် ယိပ်းၵမ်လွင်ႈတၢင်းဢၼ်သူလႆႈမႃးယဝ်ႉၼၼ်ႉဝႆႉတႃႉ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းပျႃႇတိၵ်ႈ မၢႆ 21 ၶေႃႈ 6 ၼၼ်ႉ မီးဝႆႉဝႃႈ ၵေႃႉဢၼ်လႆႈၶဝ်ႈၸမ်ၸႃး ၼႂ်းတၢင်းဢၼ်လုၵ်ႉၶိုၼ်းပထမၼၼ်ႉ ပဵၼ်ၵေႃႉဢၼ်မီးမင်ႇၵလႃႇ ၵေႃႉဢၼ်မူတ်းၸၢင်ႇဢေႃႈ။ ၶဝ်ၼၼ်ႉ ၵၢင်းလွတ်ႈတင်းတၢင်းတၢႆတုတိယလႄႈ တၵ်းလႆႈပဵၼ်ပရောႁဵတ်ႈၸဝ်ႈၶရိၸ်ႈ ၸမ်ၸႃးလူၺ်ႈၵၼ်တင်းၸဝ်ႈၶရိၸ်ႈ ပီမိူင်း 1000 တဵမ်တဵမ်ဢေႃႈ ဝႃႈၼႆၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း လွင်ႈတၢင်းဢၼ်ၸဝ်ႈယေႇသုၶရိၸ်ႈ မၼ်းၸဝ်ႈတေၸႂႃးမႃး မိူင်းၵူၼ်းႁဝ်းၶႃႈထႅင်ႈ ပွၵ်ႈတုတိယ ဢၼ်ဝႃႈၼၼ်ႉ ၸႂ်ႈတႄႉတႄႉၶႃႈ။ ၸဝ်ႈယေႇသု တူဝ်မၼ်းၸဝ်ႈၼႆႉၵေႃႈ သင်ႇလၢတ်ႈဝႆႉတီႈႁဝ်းၶႃႈၶႃႈယဝ်ႉ။ တမၢၼ်ႇၵၢင်ႁၢဝ်မၼ်းၸဝ်ႈၼႆႉၵေႃႈ လၢတ်ႈၼႄႁဝ်းၶႃႈဝႆႉၶႃႈယဝ်ႉ။ ပပ်ႉတြႃးၽြႃးပဵၼ်ၸဝ်ႈၼႆႉၵေႃႈ လႆႈၽေႃႇပျႃးဝႆႉ မီးဝႆႉ လွင်ႈၸဝ်ႈယေႇသု တၵ်းၸႂႃးမႃး ပွၵ်ႈတုတိယယူႇၶႃႈ။ မၼ်းၸဝ်ႈတၵ်းမႃးမိူဝ်ႈလႂ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈလႆႈထွမ်ႇလႆႈငိၼ်းၶႃႈယဝ်ႉ။ လွင်ႈတၢင်းဢၼ်ၸဝ်ႈယေႇသု ၸႂႃးမႃးပွၵ်ႈတုတိယၼၼ်ႉ မၼ်းၸဝ်ႈတေၸႂႃးမႃးႁဵတ်းသင် ဢၼ်ဝႃႈၼၼ်ႉၵေႃႈ လႆႈထွမ်ႇလႆႈငိၼ်းၶႃႈယဝ်ႉၼေႃႈ။ ႁႂ်ႈပီႈၼွင်ႉတႆးႁဝ်းၶဝ်ၵူႈၵေႃႉ လႆႈမႄးႁႅၼ်းသေလႄႈ တၼ်းဝႆႉၵူႈၵေႃႉၵူႈၵူၼ်း။ မိူဝ်ႈၼႆႉဢမ်ႇဝႃႈ မိူဝ်ႈၽုၵ်ႈဢမ်ႇဝႃႈ မိူဝ်ႈလႂ်သေတႃႉၵေႃႈ မိူဝ်ႈၸဝ်ႈယေႇသုၸႂႃးမႃးၼၼ်ႉၸိုင် ႁႂ်ႈႁဝ်းၶႃႈ ပီႈၼွင်ႉတႆးၵူႈၵေႃႉ တၼ်းဝႆႉ တႃႇတေလႆႈႁပ်ႉဢဝ် မင်ႇၵလႃႇ သုတ်းၵျေးၸူး တီႈၽြႃးၸဝ်ႈယေႇသု၊ လႆႈၶၢမ်ႇတၢင်းဢၼ် ၽြႃးၸဝ်ႈယေႇသု ႁွင်ႉဢဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း ၸၢဝ်းၶိူဝ်းတႆးတင်းမူတ်း ႁႂ်ႈလႆႈၶိုၼ်ႈမိူင်းၵၢင်ႁၢဝ် ၽြႃးၸဝ်ႈယေႇသုၼၼ်ႉၸိုင် ႁဝ်းၶႃႈၵူႈၵေႃႉ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးၸဝ်ႈယေႇသုသေၵမ်း။ ႁဝ်းၶႃႈလႆႈၶၢမ်ႇတၢင်းဢၼ် ၽြႃးၸဝ်ႈယေႇသု ပွႆႇလွတ်ႈပၼ် မူတ်းဢပျတ်ႈတၢင်းၽိတ်းႁဝ်း၊ ဢွၼ်ၵၼ်ၶၢမ်ႇဢဝ် ၽြႃးၸဝ်ႈယေႇသု ၵႄႇသႄႇၶျွတ်ႈႁဝ်းလႄႈ ႁႂ်ႈလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းၼႆႉ သူးတွင်းမဵတ်ႉတႃႇ သူင်ႇထိုင် ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်ယူႇၶႃႈ။ ႁႅၼ်းတူၺ်းလူ ၼႂ်းၵၢင်ႁၢဝ် တပ်ႉတမၢၼ်း ၵၢင်ႁၢဝ်လႄႈ မေႃၵူႈမၢၼ်ႈ ၽိုတ်ႉၶဝ်ႁပ်ႉ ၽွမ်ႉယေႇသု ၸႂ်လူင်းမႃး ဢဝ်ဢၼ်ၶၢမ်ႇ တၢႆပုၼ်ႈႁဝ်း လူင်းမႃးႁႂ်ႈလႆႈသဵတ်ႈသေ ယၢင်ႇဢေႃႈ။ ၵေႃႉဢၼ်ယုမ်ႇမၢတ်ႈယေႇသု တေလႆႈယူႇၽၢႆႇၶႂႃမိုဝ်း မူၼ်ႈပျေႃႇလူၺ်ႈမၼ်းၸဝ်ႈလႄႈ ၵေႃႉဢၼ်ႁၢႆႉမိူၵ်ႈၸၢင်ႈလၢႆ တေလႆႈယူႇၽၢႆႇသၢႆႉမိုဝ်း ၶၢမ်ႇဢဝ်တုၵ်ႉၶၽႆးလူင် ၵႄႇဢေႃႈ။ ၵေႃႉသေတၢင်းလၢႆဝေႇ ၼင်ႇႁိုဝ်တေလွတ်ႈသေတၢင်းဢၼ်ပႆႇၸႂ်ႈ ထုၵ်ႇၸႂ်လၢႆ ၶႂ်ႈၸႂ်ထိုင် ဢပျတ်ႈတူဝ်ၸဝ်ႈၵဝ်ႇသေ ယုမ်ႇမၢတ်ႈဢိင်ပိုင်ႈယေႇသုၸဝ်ႈသေ ယွၼ်းတွင်းပၢၼ်းလႄႈ သူတေလႆႈတၢင်းတီႈထွတ်ႈ လွတ်ႈသေတၢင်းဢၼ်ၸီႇယႃႇ တၢမ်ႇၼိူဝ်။ ၵေႃႉသေတၢင်းလၢႆဝေႇ ၼင်ႇႁိုဝ်တေလွတ်ႈသေတၢင်းဢၼ်မႆႈၸႂ် ႁႅၼ်းတူၺ်းလူ ၼႂ်းၵၢင်ႁၢဝ် တပ်ႉတမၢၼ်း ၵၢင်ႁၢဝ်လႄႈ မေႃၵူႈမၢၼ်ႈ ၽိုတ်ႉၶဝ်ႁပ်ႉ ၽွမ်ႉယေႇသု ၸႂ်လူင်းမႃး ဢဝ်ဢၼ်ၶၢမ်ႇ တၢႆပုၼ်ႈႁဝ်း လူင်းမႃးႁႂ်ႈလႆႈသဵတ်ႈသေ ယၢင်ႇဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။